မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈ လုၵ်ႈဢွၼ်ႇယိင်း ဢႃႇယုလႆႈ 9 လိူၼ် ထုၵ်ႇၺႃးၵေႃႉပဵၼ်ပေႃႈသိုပ်ႇ ၵၼ်ႉၸၼ်လူလၢႆ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵေႃႉပဵၼ်မေး ၸႂ်ၸႃႉၸႂ်လမ် တီႈဢၼ်ၽူဝ်တူဝ်ၸဝ်ႈၵဝ်ႇၼၼ်ႉ ၼွၵ်ႈၸႂ်ၵႂႃႇၵဝ်းထႅင်ႈ ၼၢင်းယိင်းတၢင်ႇၵေႃႉ ထိုင်တီႈႁဵတ်းပွႆးပၢင်ၶႅၵ်ႇၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၶၢဝ်ႇႁူဝ်ၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ၸႂ်ႈတႄႉယူႇၶႃႈႁႃႉ ပဵၼ်လွင်ႈတႄႉႁႃႉၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ ပဵၼ်လွင်ႈတႄႉၶႃႈ။ လုၵ်ႈဢွၼ်ႇဢႃႇယု 9 လိူၼ် ၸိုဝ်ႈႁွင်ႉဝႃႈ ၼွင်ႉမိၼ်ၼီႇၼႆဢေႃႈ ထုၵ်ႇၺႃးၵေႃႉပဵၼ်ပေႃႈသိုပ်ႇ ပေႃႈသိုပ်ႇၶဝ်ၼႆႉၵေႃႈ ၵဵဝ်ႇၶွင်ႈတင်းယႃႈၼႆၶႃႈဝႃႈၼႃႇ ၵေႃႈၵၼ်ႉၸၼ်လူလၢႆၶႃႈၼေႃႈ ထိုင်တီႈၼွင်ႉဢွၼ်ႇၵေႃႉၼႆႉ လိုမ်းတူဝ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇဝႃႈၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇတီႈ ဝတ်ႉဝၢၼ်ႈၼႃး ဢိူင်ႇၼွင်ၼမ်ႉလႅင် ၸႄႈဝဵင်းပၢၵ်ႇၶျွင်ႈ ၸႄႈတွၼ်ႈၼၶွၼ်ရၢတ်ႉၸသီမႃးၶႃႈ။ တီႈဝတ်ႉၼၼ်ႉၵေႃႈ တၢင်းၾၢႆႇယၢတ်ႈပီႈၼွင်ႉလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶႃႈၼေႃႈ ၵေႃႈလႆႈၸတ်းႁဵတ်းပၢင်မႃႇသႃႇပၼ်ၼွင်ႉဢွၼ်ႇ ႁဵတ်းၸိူင်ႉၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ လႆႈဢွၼ်ဢဝ်ၼွင်ႉမိၼ်ၼီႇ ဢႃႇယု 9 လိူၼ်ၼႆႉ သူင်ႇၵႂႃႇတီႈႁူင်းယႃ ႁဵဝ်းၵေႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၶတ်းၸႂ်လုမ်းလႃးတူၺ်းထိုင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈဢၼ်မေႃယႃၶဝ် ၵူတ်ႇထတ်းတူၺ်းၼၼ်ႉၶႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၼွင်ႉဢွၼ်ႇၼႆႉ ဢွၵ်းဢေႃၵႆႈ လူပ်ႇႁၵ်း ႁဵဝ်းၵေႃႈ မီးလိူတ်ႈဢွၵ်ႇတီႈၼႂ်းဢွၵ်းဢေႃ မီးႁွႆးမၢၼ်ႇၵမ်ႇၸွမ်းၼႃႈ လႄႈ ၸွမ်းတူဝ်ၸိူဝ်းၼႆႉ မီးႁွႆးၶဵဝ်ႈဝႃႈသင်ဝႃႈ ၸိူင်ႉၼႆပႃး ႁွႆးၶဵဝ်ႈၶူပ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မေႃယႃၶဝ်ၼႆႉၵေႃႈဝႃႈ လုၵ်ႈဢွၼ်ႇၼႆႉတႄႉၵေႃႈ လႅပ်ႈတေထုၵ်ႇၺႃးဢၼ်ႁဵတ်းႁၢႆႉၼၼ်ႉၼႃႇၼေႃႈ ၵေႃႈလႆႈသူင်ႇတူဝ်လုၵ်ႈဢွၼ်ႇၼႆႉ ၶဝ်ႈယူတ်းယႃတီႈႁူင်းယႃမႁႃရၢတ်ႈၼၶွၼ်ရၢတ်ႉၸသီမႃး။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၵူတ်ႇထတ်းထႅင်ႈၶႃႈၼေႃႈ ၵေႃႈလႆႈႁူပ်ႉႁၼ်ဝႃႈ ဢွၵ်းဢေႃၼွင်ႉၼၼ်ႉ မၼ်းတၢႆ ၶဝ်ႁွင်ႉဝႃႈ သမွင်တၢႆ ပေႃးယဝ်ႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 11 မူင်းပၢႆ 15 မိၼိတ်ႉ တီႈႁူင်းယႃၼႆၶႃႈဢေႃႈ။ သိုပ်ႇၼၼ်ႉၼႆၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼွင်ႉၼႆႉ ၵူတ်ႇထတ်းထႅင်ႈၶႃႈဢေႃႈ ပိူဝ်ႈတႃႇႁႂ်ႈႁူႉႁူဝ်ယွႆႈႁူဝ်ယမ်မၼ်းဝႃႈ ႁဵတ်းသင်လႄႈ ၼွင်ႉၼႆႉ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၵႂႃႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ဝၢႆးႁႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ထတ်းထႅင်ႈၼႆၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ မီးလူပ်ႇႁၵ်းသွင်သိၵ်ႈ ယဝ်ႉၵေႃႈ ၶိူင်ႈဢင်ႇၵႃႇၶွင်ၼွင်ႉၼႆႉၶႃႈၼႃႇ မီးလွင်ႈသိၵ်ႈ မၼ်းသိၵ်ႈမၼ်းၶၢတ်ႇၵႂႃႇၼႃႇၼေႃႈ ဢွၵ်းဢေႃၵေႃႈတၢႆ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၸွမ်းတူဝ်ၸွမ်းၶိင်းၵေႃႈ မီးႁွႆးႁဵတ်းႁွႆး ပေႃးၵမ်ႇပေႃးမႃးလူင်းၵႂႃႇသဵင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းၵေႃႉဢၼ်ပဵၼ်ပေႃႈသိုပ်ႇၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးၸီရၽတ်း ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ပႅင်ႉ ဢႃႇယုလႆႈ 25 ပီ ပဵၼ်ၽူဝ်မႂ်ႇၶွင်မႄႈ ႁဵတ်းၼႆၼႃႇ။ ၶဝ်ၼႆႉၵေႃႈ ယူႇၸွမ်းၵၼ်တီႈႁိူၼ်းၼႂ်းပိုၼ်ႉတီႈ ၸႄႈဝဵင်းပၢၵ်ႇၶျွင်ႈ ၸႄႈတွၼ်ႈၼၶွၼ်ရၢတ်ႉၸသီမႃးၶႃႈ။ ၵေႃႉပဵၼ်မႄႈတႄႉၵေႃႈ ဢွၵ်ႇၵႂႃႇႁဵတ်းၵၢၼ်ႁႃငိုၼ်းလဵင်ႉၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆ။ ၵေႃႉပဵၼ်ၽူဝ်မႂ်ႇၼၼ်ႉသမ်ႉ ယူႇႁိူၼ်းႁဵဝ်းၵေႃႈ ႁပ်ႉၼႃႈတီႈပုၼ်ႈၽွၼ်း လုမ်းလႃးတူၺ်းထိုင်ၼွင်ႉဢွၼ်ႇၵေႃႉၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ၵူၼ်းယူႇႁိမ်းၵိၼ်ၸမ်ၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ ၼႂ်းဝၼ်းၼၼ်ႉၼၼ်ႉ လႆႈငိၼ်းသဵင်ၼွင်ႉဢွၼ်ႇႁွင်ႉႁႆႈဝႃႈသင်ဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁႄႈလႄႈ ၶဝ်ၼႆႉၵေႃႈ ၵႆႉလႆႈငိၼ်းယူႇၸိူင်ႉၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၼၢႆးၶျႆးယူဝ်း ဢႃႇယုလႆႈ 54 ပီ ဢၼ်ပဵၼ်ပူႇၶွင်ၼွင်ႉဢွၼ်ႇမိၼ်းၼီႇၼႆႉၶႃႈၼႃႇ ၶဝ်ၼႆႉၵေႃႈလၢတ်ႈဝႃႈ မိူဝ်ႈၶဝ်ႁၼ်ၼၼ်ႉၶႃႈၼေႃႈ ၼွင်ႉဢွၼ်ႇၵေႃႈ ဢမ်ႇယူႇလီႁႅင်းဝႃႈသင်ဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ လႆႈႁိပ်းၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ ယူတ်းယႃတူဝ်ယူႇတီႈႁူင်းယႃၼႆႉ ၶၢဝ်းတၢင်းႁိုင်ပဵၼ် 3 လိူၼ်ၸိူင်ႉၼႆၵေႃႈ တၢင်းၾၢႆႇမေႃယႃၶဝ်လၢတ်ႈဝႃႈ ၼွင်ႉဢွၼ်ႇၼႆႉ ဢမ်ႇလီၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ဢမ်ႇလီၶိုၼ်ႈမႃးႁႄႈသင်ႁႄႈၼႆ ၵမ်းၼႆႉ လုၵ်ႉတီႈႁူင်းယႃမႁႃရၢတ်ႈၼၶွၼ်ရၢတ်ႉၸသီမႃးၼႆႉၵေႃႈ တၢင်းၾၢႆႇမေႃယႃၶဝ်ၵေႃႈဝႃႈ ႁႂ်ႈဢဝ်ၼွင်ႉၼႆႉ ၶိုၼ်းၵႂႃႇယူတ်းယႃတူဝ်တီႈႁူင်းယႃပၢၵ်ႇၶျွင်ႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈယူတ်းယႃၶၢဝ်းတၢင်းႁိုင်ၶႃႈၼေႃႈ ထိုင်မႃးၵၢင်ၶိုၼ်းတိုၵ်းၶွင်ဝၼ်းထီႉ 4 ၼၼ်ႉၵေႃႈ ၼွင်ႉၵေႃႈလႆႈသဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈလိူင်ႈဢမူႉၶတီႇ ဢၼ်ပေႃႈသိုပ်ႇဝႃႈသင်ဝႃႈ ၸိူင်ႉၼႆတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ တေၵုမ်းတူဝ်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ႁဵတ်းၼႆၶႃႈဢေႃႈ။ တွၼ်ႈတႃႇၵေႃႉပဵၼ်မႄႈၼွင်ႉသမ်ႉ ၵႂႃႇလႆႈလႃႇ ပေႃးဝႃႈၼႆၸိုင် ဝၢႆးလင်ၼၼ်ႉၶႃႈၼေႃႈ ဝၢႆးလင်သေ ပိူင်ပဵၼ်ဝႃႈသင်ဝႃႈၸိူင်ႉၼႆယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇၵုမ်းတူဝ်ၵေႃႉပဵၼ်မႄႈၼွင်ႉမိူၼ်ၵၼ်ယဝ်ႉၼႆၶႃႈၼႃ။ ဢၼ်ၺၢတ်ႈပီႈၼွင်ႉတႄႉၵေႃႈ ယုမ်ႇယမ်ဝႃႈ မႄႈၶွင်ၼွင်ႉၼႆႉၶႃႈၼႃ လႅပ်ႈတေႁူႉႁၼ်ၸွမ်းယူႇ လွင်ႈတီႈဢၼ်ၽူဝ်မႂ်ႇ ပေႃႈသိုပ်ႇၼႆႉ ႁဵတ်းတီႈၼွင်ႉဢွၼ်ႇ ဢႃႇယု 9 လိူၼ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶပ်းၶိုင်ႁဵဝ်ၵေႃႈ ႁဵတ်းသၢင်ႈၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၶပ်းတူဝ်ၼွင်ႉဢွၼ်ႇတႄႉၵေႃႈ ၺၢတ်ႈပီႈၼွင်ႉလႆႈႁဵတ်းပၢင်မႃႇသႃႇပၼ်သေၵေႃႈ ပူၼ်ႉၶပ်းတူဝ်ၵႂႃႇ ၼႂ်းဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ဝႃႈၸိူင်ႉၼႆ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ပၼ်ႇၺႃႇၶျႃႇၼႄႇၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆႉၶႃႈ။ ၼင်ႇၶၢဝ်ႇၶေႃႈၼႆႉၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်တင်းၼမ်ၶႃႈၼေႃႈ ဝႃႈလုၵ်ႈဢွၼ်ႇ 9 လိူၼ်ၼႆႉ တိုၵ်ႉၵေႃႈလဵၵ်ႉလဵၵ်ႉဢွၼ်ႇၵူၺ်း ယင်းဢမ်ႇပႆႇႁူႉဢီႈသင်ႁဵတ်းသင်လႄႈ ပေႉႁဵတ်းလႆႈလႃႇၼေႃႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၵေႃႈဝႃႈ ႁဵတ်းသင်လုၵ်ႈတူဝ်ၸဝ်ႈၵဝ်ႇ ၸင်ႇႁႃလႆႈ 9 လိူၼ်ၵူၺ်း မႄႈသမ်ႉပေႃးတၼ်းဝႃႈ ၵႂႃႇမီးၽူဝ်မႂ်ႇယဝ်ႉႁႃႉလႄႈ ၸိူင်ႉၼႆ မၢင်ၵေႃႉၵေႃႈမီးၵႂၢမ်းထၢမ်ၶႃႈၼႃ။ မၢင်ၵေႃႉၵေႃႈဝႃႈ ဢူဝ်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လီၵူဝ်လီၵၢၵ်ႇတႄႉတႄႉၼေႃႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ၽႂ်လႂ်တီႈမီးလုၵ်ႈလၢင်းၶႃႈၼေႃႈ မီးလုၵ်ႈလဵၵ်ႉ တေဢဝ်ၽူဝ်မႂ်ႇ မေးမႂ်ႇ ဢၼ်ပိူၼ်ႈႁွင်ႉဝႃႈ မီးပေႃႈသိုပ်ႇမႄႈသိုပ်ႇၼႆႉၵေႃႈ ႁႂ်ႈလႆႈဝူၼ်ႉယၢဝ်းယၢဝ်း ႁႂ်ႈၵေႃႈဝူၼ်ႉတႃႇလုၵ်ႈလၢင်းတူဝ်ၸဝ်ႈၵဝ်ႇပႃးၽွင်ႈ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈၼေႃႈ။ လႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃ။ ဢၼ်ၼႆႉပဵၼ်ႁၢင်ႈၼွင်ႉဢွၼ်ႇၶႃႈၼႃ ပီႈၼွင်ႉၶႃႈ ဢၼ်ၼႆႉဝႆႉၼႆႉၶႃႈၼႃ။ ၼႆႉၵေႃႈမၼ်းပဵၼ်လွင်ႈတႄႉၶႃႈၼေႃႈ ၼႆႉ ဢၼ်သိုဝ်ႇၶၢဝ်ႇယႂ်ႇယႂ်ႇၶဝ် ပိူၼ်ႈၵေႃႈဢွၵ်ႇယဝ်ႉၶႃႈ။ ၶႃႈၼႆႉၵေႃႈလႆႈၶတ်းၸႂ်ႁႃတူၺ်းၶေႃႈမုၼ်းမၼ်းယူႇ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢၵ်ႇလၢႆးလၢႆး ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႉပဵၼ်မေးၼၢင်း ၸႂ်ၸႃႉၸႂ်လမ်ၼႃႇ တီႈၽူဝ် လွမ်ၼွၵ်ႈၸႂ်သေ ၵေႃႈၵႂႃႇၵိၼ်ၶႅၵ်ႇထႅင်ႈၼၢင်းယိင်းၵေႃႉမႂ်ႇ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2025 မိူဝ်ႈဝႃးၼႆႉၵူၺ်းၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး တီႈပွႆးပၢင်ၶႅၵ်ႇတီႈၼိုင်ႈ ဢၼ်ၸတ်းႁဵတ်းဝႆႉယူႇတီႈမိူင်းဢိၼ်းတီးယႃးၼႆႉၶႃႈၼေႃႈ။ ၵေႃႈမီးၼၢင်းယိင်းၵေႃႉၼိုင်ႈ ၶဝ်ႈၵႂႃႇတီႈၼႂ်းပွႆးပၢင်ၶႅၵ်ႇသေ ၵေႃႈဢဝ်တၢင်းၶႅပ်းတိၼ်ၼႆႉၶႃႈၼႃ ၵႂႃႇၽတ်ႉသႂ်ႇၸဝ်ႈမၢဝ်ႇၼႆႉၶႃႈၼေႃႈ။ ၵေႃႈပိူဝ်ႈဝႃႈမၼ်းၸႂ်ၸႃႉၸႂ်လမ်ႁႅင်းၼႃႇ ႁဵတ်းၼႆၶႃႈၼႃ ႁဵတ်းသင်လႄႈ ၼွၵ်ႈၸႂ်ၵၼ်သေ ၵေႃႈၵႂႃႇၵိၼ်ၶႅၵ်ႇဢဝ်မေးမႂ်ႇထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်ၵႂႃႇတီႈၸႄႈမိူင်းၵေႃႇၼႃႇၵႃႇၼႆၶႃႈ။ ၸဝ်ႈမၢဝ်ႇၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးၶႃႇထိတ်ႉၶႃႈ။ မိူဝ်ႈၽွင်းၼၼ်ႉၵေႃႈ ၸဝ်ႈမၢဝ်ႇႁေလႄႈတင်းၸဝ်ႈသၢဝ်ၼႆႉ ၶဝ်ၵေႃႈႁၢင်ႈႁႅၼ်းတီႈတေၸတ်းႁဵတ်းပွႆးပၢင်ၶႅၵ်ႇယူႇၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းၼင်ႇၼၼ်ၵေႃႈ လႆႈမီးၼၢင်းတၼုၶျႃႇၼႆၶႃႈၼေႃႈ မေးၼၢင်းဢၼ်ဢဝ်ၵၼ်မႃးၶဝ်ႈတင်းႁိုင် 4 ပီၼၼ်ႉ ၶဝ်ႈၵႂႃႇတီႈၼႂ်းပၢင်ၶႅၵ်ႇႁေၵေႃႈ ၵႂႃႇလႃႇၵႂႃႇဝႃႈ ၵႂႃႇၽတ်ႉဢဝ်ၶႅပ်းတိၼ်ၽတ်ႉသႂ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈတေလႆႈဝႃႈ ပွႆးပၢင်ၶႅၵ်ႇၼၼ်ႉၵေႃႈ သုၵ်ႉယုင်ႈဢွၼ်ႇၵဝ်းလူင်းၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ တၢင်းၾၢႆႇၼၢင်းယိင်းတႄႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ၸဝ်ႈမၢဝ်ႇႁဵတ်းၸိူင်ႉၼႆၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈငိုၼ်းလႄႈ ၶႂ်ႈလႆႈၶမ်းၽၢၵ်ႇမၼ်း ႁဵတ်းၼႆၼေႃႈ။ မၼ်းၼၢင်းတႄႉၵေႃႈ ဢမ်ႇႁၢၼ်ႉၸႂ်တီႈ ၵေႃႉပဵၼ်ၸဝ်ႈၽူဝ်ၼႆႉ ႁဵတ်းသၢင်ႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇပေႃႈမႄႈပီႈၼွင်ႉလႄႈ ၸဝ်ႈသၢဝ် ဢၼ်ႁၢင်ႈႁႅၼ်းတီႈတေႁဵတ်းပၢင်ၶႅၵ်ႇယူႇၼၼ်ႉၵေႃႈ ၵႂၢင်ဝႆႉယူႇၼၼ်ႉၶႃႈၼႃႇၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၶဝ်ၼႆႉၵေႃႈ ဢမ်ႇလႆႈႁူႉဝႃႈ ၽူႈၸၢႆးၼၼ်ႉ မီးမေးဝႆႉယူႇယဝ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမႃးၵုမ်းၵမ်ၼႂ်းပၢင်ၼၼ်ႉၶႃႈၼေႃႈ ၼင်ႇႁိုဝ်တေဢမ်ႇမီးလွင်ႈသုၵ်ႉယုင်ႈဢွၼ်ႇၵဝ်းၵႂႃႇထႅင်ႈၼမ်လိူဝ်သေၼႆႉ ၸိူင်ႉၼႆၶႃႈၼႃႇ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်းၼႆႉၶႃႈၼႃႇ ၾိင်ႈတီႈၼိုင်ႈလႄႈတီႈၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈပဵၼ်တီႈမိူင်းႁဝ်းတႄႉၵေႃႈ ပေႃးဝႃႈတေၵိၼ်ၶႅၵ်ႇဢဝ်ၵူပ်ႉၵူႈ ဢဝ်ၽူဝ်ဢဝ်မေး ပေႃးၼႆၸိုင် ၽူႈၸၢႆးၼႆႉၵေႃႈ လႆႈဢဝ်ငိုၼ်းၽၢၵ်ႇၶမ်းၽၢၵ်ႇဝႃႈသင်ဝႃႈၸိူင်ႉၼႆမႃး ဢမ်ႇၸႂ်ႈၶႃႈ။ တွၼ်ႈတႃႇတီႈဢိၼ်းတီးယႃးတႄႉၵေႃႈ ၼၢင်းယိင်း မၢင်တီႈၶႃႈၵေႃႈၼေႃႈ ႁဝ်းဝႃႈၼၢင်းယိင်းၼႆႉ ပဵၼ်ၾၢႆႇပၼ်ၽူႈၸၢႆး ၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်း ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။